ဢဝ်ၸႂ်ယႂ်ႇၶေႃးလူင်ယူႇၵူၺ်းမၼ်း ႁဵတ်းၼၼ်ယဝ်ႉၵႂႃႇ ၼႃႇ။ ပိူဝ်ႈမၼ်းတိုၵ်ႉပဵၼ်ပုထုၸၢၼ်ႇယူႇလႄႈ ၵႃႈတီႈၸဝ်ႈသႃႇရိပုတ်ႉတရႃႇၶဝ်လႂ် ၸဝ်ႈမွၵ်ႉၵလၢၼ်ႇၶဝ်လႂ် မၼ်းသီႇၵႄႉႁႄႈတႃတေႃႇ ၶဝ်ၸဝ်ႈၼႆႉ တေႃႉသဵင်လၢတ်ႈၶဝ်ၵေႃႈ ၵဝ်ယင်းဢမ်ႇၶႂ်ႈငိၼ်း ဝႃႈၼႆလႄႈ ပဵင်းၸင်းယူႇႁဵတ်းၼၼ်ယဝ်ႉဝႃႈ။ မုၼ်ၶမ်းၽြႃးတူၺ်းႁၼ် ဢၼ်ၼုမ်ႇဢၼ်ၵႄႇသေ ၸူဝ်ႈၵဝ်ၽြႃးတိုၵ်ႉမီးယူႇၼႆႉ မၼ်းဢမ်ႇၸွတ်ႇလႆႈ၊ မၼ်းပဵၼ်သႃႇဝၵၵဝ်ၽြႃးဢမ်ႇၸိုဝ်ႈဝႃႈ။ ၵွပ်ႈၼႆ မၼ်းၸဝ်ႈၸင်ႇသင်ႇလၢတ်ႈဝႃႈ ဝၢႆးၵဝ်ၽြႃးၶဝ်ႈၸၢမ်ႇပရိၼိပ်ႉပၢၼ်ႇသေ တီႈမၼ်းၼႆႉ ဝႆႉပႅပ်ႇမႃးတၢမ်ႇသေလႃႈ။ ပေႃးထိုင်ၽွင်းၼၼ်ႉမႃး ထၢတ်ႈၸႂ်မၼ်းတူၵ်းသေ မႃႇၼမၼ်းၶျေႃႉသေ ပေႃးၼႆ ၸင်ႇတေၸွတ်ႇလႆႈယဝ်ႉ ဢၼ်ဝႃႈၼၼ်ႉ ၽြႃးပၼ်ပျႃႇတိၵ်ႈဝႆႉယဝ်ႉ။ ႁဵတ်းၼၼ်လႄႈ ယူႇယူႇ ပေႃးၽြႃးပဵၼ်ၸဝ်ႈၶဝ်ႈၸၢမ်ႇပရိၼိပ်ႉပၢၼ်ႇယဝ်ႉသေ လိုၼ်းၼႆႉ ၵႃႈပဵၼ်ရႁၢၼ်းတင်းလၢႆ ၸင်ႇၽွမ်ႉၵၼ်ဝႆႉပႅပ်ႇမႃးတၢမ်ႇတီႈမၼ်းသေ ၸဝ်ႈလႂ်ပႃးလႂ်ၵေႃႈ ဢမ်ႇၼင်ႇႁိုဝ်တီႈမၼ်း ဢမ်ႇလၢတ်ႈတေႃႇမၼ်းလႄႈ ၵမ်းၼၼ်ႉ ၸင်ႇဢဝ်ထၢတ်ႈၸႂ်မၼ်းတူၵ်းသေ မႃႇၼမၼ်းၶျေႃႉသေ ဢဝ်ၼႃႈလဵၵ်ႉယူႇႁဵတ်းၼၼ်ယဝ်ႉၵႂႃႇ ၼႃႇ။ သႃႇၼမထေႇၼႆႉ ၵမ်းၼၼ်ႉ မၼ်းၸင်ႇဝူၼ်ႉဝႃႈ ဢေႃႈ ၵဝ်ၼႆႉၶိုၵ်ႉယဝ်ႉ၊ ဢၼ်ပဵၼ်တီႈၵိူဝ်းလီၵဝ် မုၼ်ၶမ်းၽြႃးၵေႃႈ ဢမ်ႇမီးယဝ်ႉ၊ တြႃးထူးၵေႃႈ ၵဝ်ယင်းပႆႇလႆႈၵွၼ်ႇလႄႈ ၵမ်းၼႆႉ ၸင်ႇၶိုၵ်ႉဝႃႈၶိုၵ်ႉ ယၢၵ်ႈဝႃႈယၢၵ်ႈယဝ်ႉဢေႈ၊ ဝူၼ်ႉဝႃႈၼၼ်သေ ဢဝ်ငဝ်ယူႇၵူၺ်းမၼ်းယဝ်ႉ။ ၵမ်းၼၼ်ႉ ယူႇယူႇ မၼ်းၸဝ်ႈၸင်ႇဝူၼ်ႉၶွပ်ႈဝႃႈ ၵဝ်တေမိူဝ်းႁႃသႄႉၵၢပ်ႈ ပုၵ်ႉၵူဝ်ႇဢၼ်မေႃႁေႃးတြႃး မေႃပၼ်တြႃးၼၼ်ႉၵွၼ်ႇဢေႈ ဝႃႈၼႆလႄႈ ၸဝ်ႈသႃႇၼမထေႇၼႆႉ ၸင်ႇပႃးဢဝ်သပိတ်ႈသၢင်ႇၵၢၼ်းသေ မိူဝ်းၸူးတီႈ ၸဝ်ႈရႁၢၼ်းတင်းၼမ် သတၢင်းသုင်းယူႇတီႈ ထိူၼ်ႇမိၵတႃႇဝူင်ႇ ထူင်ႉမိူင်းပႃႇရႃႇၼသီႇပုၼ်ႉယဝ်ႉ။ ၽိူဝ်ႇမၼ်းၸဝ်ႈမိူဝ်းၽႅဝ်ႁွတ်ႈၵႃႈပုၼ်ႉၵေႃႈ ၸင်ႇမုင်ႈသၢႆဝၢႆႇတူၺ်း ၵျွင်းၼိုင်ႈလႄႈၵျွင်းၼိုင်ႈ။ မၼ်းၸဝ်ႈၸင်ႇမိူဝ်းၶဝ်ႈၸူးတီႈၸဝ်ႈရႁၢၼ်းၸိူဝ်းၼၼ်ႉသေ ဢၼေႃးဢတမ်ႇ တွင်းပၢၼ်ႇယွၼ်းဢဝ်တြႃး တီႈၶဝ်ၸဝ်ႈၸိူဝ်းၼၼ်ႉယဝ်ႉ။ ၸဝ်ႈႁဝ်းၶဝ်တီႈၶႃႈ၊ ၸဝ်ႈႁဝ်းၶဝ်ဝႆႉၸႂ်မဵတ်ႉတႃႇၵရုၼႃႇ တီႈၼိူဝ်ၶႃႈတပႄးၶဝ် ယႂ်ႇယႂ်ႇၼမ်ၼမ်သေလႄႈ ၶႅၼ်းတေႃႈဢဝ်တြႃးလီတြႃးမျၢတ်ႈ သင်ႇသွၼ်ပွၼ်ႈမႅင်ႇပၼ်သေၵမ်းတီႈၶႃႈ ဝႃႈၼႆလႄႈ ၽိူဝ်ႇမၼ်းတွင်းပၢၼ်ႇတြႃးၵေႃႈ ဢၼ်ပဵၼ်ၸဝ်ႈရႁၢၼ်းလူင်ၸိူဝ်းၼၼ်ႉ ၸင်ႇတွပ်ႇဝႃႈ ရုပ်ႈၼႆႉဢၼိၵ်ႉၸဢိူဝ်ႈ၊ ဝေႇတၼႃႇၼႆႉဢၼိၵ်ႉၸဢိူဝ်ႈ ဝႃႈၼႆသေၵႂႃႇ။ ၵႃႈပဵၼ်သင်ႇၶႃႇရတြႃးတင်းသဵင်ႈၼႆႉ ပဵၼ်ဢၼိၵ်ႉၸလွၼ်ႉလွၼ်ႉဢိူဝ်ႈ။ ၵႃႈပဵၼ်ထမ်ႇမသၽေႃးတြႃးတင်းသဵင်ႈၼႆႉ ပဵၼ်ဢၼတ်ႉတလွၼ်ႉလွၼ်ႉဢိူဝ်ႈ ဝႃႈၼႆ ႁေႃးၼႄၵႂႃႇၸိူင်ႉၼၼ်ယဝ်ႉ။ ရူႇပင်ႇ ၶေႃး ဢႃႇဝုတေႃး သႃႇၼ ဢၼိၵ်ႉၸံ၊ ဝေႇတၼႃႇ ဢၼိၵ်ႉၸႃႇ၊ တိၺ်ႇၺႃႇ ဢၼိၵ်ႉၸႃႇ၊ သင်ႇၶႃႇရႃႇ ဢၼိၵ်ႉၸႃႇ၊ ဝိၺႃႇၼံ ဢၼိၵ်ႉၸံ။ ရူႇပင်ႇ ဢၼတ်ႉတႃႇ၊ ဝေႇတၼႃႇ တိၺ်ႇၺႃႇ သင်ႇၶႃႇရႃႇ ဝိၺႃႇၼံ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ မုၼ်ၶမ်းၽြႃးႁေႃးဝႃႈၼႆဢိူဝ်ႈ ၸဝ်ႈသႃႇၼမထေႇဢိူဝ်ႈ ဝႃႈၼႆလႄႈ ၶဝ်ၸဝ်ႈၸိူဝ်းၼၼ်ႉ ႁေႃးပၼ်ၸိူင်ႉၼၼ်ယဝ်ႉ၊ ႁေႃးပၼ်မၼ်းၸိူင်ႉၼၼ်ယဝ်ႉ။ ၵမ်းၼၼ်ႉ ၸဝ်ႈသႃႇၼမထေႇၸင်ႇဝႃႈ ၶႃႈတပႄးၶဝ်ႁဵတ်းၼၼ် ယၵ်ႉၼင်ႇၵဝ်ႇၶႃႈယဝ်ႉ။ ယၵ်ႉတႄႉ ၽူႈမႃးယၵ်ႉယူႇႁဵတ်းၼၼ်ၵေႃႈ သင်ႇၶႃႇရတြႃးလႂ်သုတ်းၵွႆ ၶၼ်ႇထႃႇလႂ်သုတ်းၵွႆၵႂႃႇၼၼ်ႉ ၼိပ်ႉပၢၼ်ႇလူဝ်ႇၽုတ်းမႃးလူင်လႄႈ မၼ်းသမ်ႉဢမ်ႇၽုတ်းမႃးၶႃႈဢေႃႈ။ ၸွမ်းၼင်ႇမိူဝ်ႈယၵ်ႉယူႇၼၼ်ႉ ပေႃးယၵ်ႉတူၺ်းၼႂ်းတူဝ်ၶၼ်ႇထႃႇၼႆႉၵႂႃႇၵေႃႈ သၽေႃးဢၼိၵ်ႉၸလႂ်ႁၼ်ယူႇ၊ သၽေႃးပဵၼ်လူႉဢၼိၵ်ႉၸလႂ်ၵေႃႈ ႁၼ်ယူႇတီႈၶႃႈ။ ၵူၺ်းၵႃႈ ၼိပ်ႉပၢၼ်ႇတႄႉ ၶႃႈတပႄးၶဝ် ဢမ်ႇႁၼ်ထိုင်ၶႃႈဢေႃႈ။ ယၵ်ႉပဵၼ်လူႉဢၼိၵ်ႉၸသေ ယူႇယူႇ ပေႃးပဵၼ်လူႉသုတ်းၵႂႃႇၵေႃႈ ၽလိုၵ်ႉၼႆ ဢဝ်မၼ်းၽႅတ်းတိုၼ်ႇတူၵ်းၸႂ်ပႅတ်ႈၵႂႃႇ ႁဵတ်းၼၼ်ယဝ်ႉဝႃႈၼႃႇ။ တီႈၵႃႈၼႆႉၼႆႉ ဢၼ်ပဵၼ်ၸုမ်းၸိူဝ်းၸဝ်ႈၶိင်းၸဝ်ႈၼၢႆးယေႃးၵီႇၶဝ်တင်းသဵင်ႈ လွၵ်းတီႈၵႃႈၼႆႉဢႃႈၼႆႉ မၼ်းပဵၼ်လွင်ႈယႂ်ႇၶိုၵ်ႉလူင်တႄႉတႄႉဢိူဝ်ႈၼႃႇ။ ၸွမ်းၼင်ႇၵူၼ်းပဵၼ်ၵူၼ်းႁဵတ်းၵၢၼ်ဝိပသ်သၼႃႇလွၼ်ႉလွၼ်ႉလႄႈ ထုၵ်ႇလီမီးသတိလီလီသေ ထွမ်ႇၵဵပ်းတွင်းဢဝ်ယူႇယဝ်ႉ။ ၽွင်းယၢမ်းၸဝ်ႈၵဝ်ႇႁဵတ်းၵၢၼ်တြႃးယူႇၼၼ်ႉ ၼင်ႇႁိုဝ်မၼ်းပေႃးတေဢမ်ႇမီးဢၼ်ၵိတ်ႇဢၼ်ၶွင်ႈဢီႈသင်ၼႆ လီဝႆႉဝၢင်းၸႂ်ၼၵ်းၼၵ်းလိုၵ်ႉလိုၵ်ႉသေ ထွမ်ႇဢဝ်လီလီလႃႈ ဢၼ်ဝႃႈၼၼ်ႉ ႁဝ်းသြႃႇတိုၵ်းသူၼ်းယူႇယဝ်ႉ။ ၸဝ်ႈသႃႇၼမထေႇၼႆႉ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ယၵ်ႉႁၼ်ပဵၼ်လူႉ ဢၼိၵ်ႉၸၼႆႉၼင်ႇၵဝ်ႇ။ မၼ်းၸဝ်ႈၵေႃႈ ႁူႉၸႅင်ႈလႅင်းႁၼ်ပဵၼ်လူႉ ဢၼိၵ်ႉၸသေ ယၵ်ႉဝိပသ်သၼႃႇယူႇၼၼ်ႉ ပီပွင်းမၼ်း ထၢၼ်ႈပေႃးလႆႈ 40၊ 45 ပီ ႁိုင်မႃးၶၼ်ႈၼၼ်ႉယူႇယဝ်ႉ။ မၼ်းၸဝ်ႈၼၼ်ႉ ယၵ်ႉဝိပသ်သၼႃႇသေ ဢဝ်ပဵၼ်လူႉသုတ်းၵႂႃႇလႄႈၵေႃႈ မီးယူႇ။ တီႈပဵၼ်လူႉသုတ်းၵႂႃႇၼၼ်ႉ ၼိပ်ႉပၢၼ်ႇဢမ်ႇၽုတ်းမႃးဝႃႈ။ ဢီႈသင်သမ်ႉမႃး ဢၼ်ဝႃႈၼၼ်ႉ ၼႂ်းၸႂ်မၼ်းၼႆႉ ၽလိၵ်ႈ ပေႃးဝႃႈၵေႃႈ ဢဝ်တိုၼ်ႇတူၵ်းၸႂ်သေ ၸႂ်သၢပ်ႇတိုၵ်ႉတိုၵ်ႉယူႇၵႂႃႇ။ ၼွၵ်ႈၼႆႉ ၶိုၼ်းသိုပ်ႇပဵၼ်ၸႂ်ၼႅင်သေ ၵဝ်မီးလႂ် ၵဝ်တေလႆႈၵိူဝ်းလီဢီႈသင် ဝႃႈၼႆလႄႈ ၵုမ်ႇပဵၼ်လွင်ႈလႅင်ၸႂ်ယူႇၵူၺ်းယဝ်ႉဝႃႈ။ လႅင်ၸႂ်ႁိုဝ်။ ၵႃႈၼႆႉ ၸဝ်ႈၶိင်းယေႃးၵီႇ ၸဝ်ႈၼၢႆးယေႃးၵီႇ ဢဝ်ၶဝ်တွင်းဝႆႉ တီႈမၼ်းၸဝ်ႈၼၼ်ႉ မႃးသွင်ပိူင်ဢိူဝ်ႈၼႃႇ။ ၽလိၵ်ႈ ပေႃးဝႃႈၵေႃႈ ဢဝ်မၼ်းတိုၼ်ႇတူၵ်းၸႂ်ၼၼ်ႉပိူင်ၼိုင်ႈ ႁႃႉ တေလႆႈၵိူဝ်းလီဢီႈသင် ဝႃႈၼႆ ၵုမ်ႇမုင်ႈႁႃတီႈၵိူဝ်းလီယူႇလႄႈ ဢတ်ႉတတိတ်ႉထိၼၼ်ႉပိူင်ၼိုင်ႈ။ သွင်ပိူင်ၼႆႉ ပဵၼ်မႃးတီႈၸႂ်မၼ်းၸဝ်ႈ သႃႇၼမထေႇၼၼ်ႉယဝ်ႉ ၼႆတွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸွင်ႇလႅင်းၸႂ်ယူႇၼႄၼႆႉ ၽွင်းတိုၵ်ႉယၵ်ႉဝိပသ်သၼႃႇယူႇၼၼ်ႉ ပဵၼ်လူႉလႂ် လုပ်ႇလူင်မႃးသေ ဢဝ်ၽႅတ်ႇတိုၼ်ႇတူၵ်းၸႂ်ၼၼ်ႉလႂ် ဢိၵ်ႇသမ်ႉ ႁႃႉ တေလႆႈၵိူဝ်းလီဢီႈသင် ဢၼ်ဝႃႈၼၼ်ႉလႂ် ၶႃသွင်ပိူင်ၼႆႉ မႃးမိူဝ်ႈယၵ်ႉဝိပသ်သၼႃႇယဝ်ႉ ဢၼ်ဝႃႈၼၼ်ႉ ၸွင်ႇတွင်းလႆႈၵူႈၵေႃႉၵူႈၵေႃႉယဝ်ႉၼႄၼႆႉ။ ၼႆႉမၼ်းပဵၼ်လွင်ႈယႂ်ႇၶိုၵ်ႉလူင်တႄႉတႄႉဢိူဝ်ႈၼႃႇ။ ၸဝ်ႈသႃႇၼဝႃႈ ၸွမ်းၼင်ႇၵႂၢမ်းႁေႃးၶဝ်ၸဝ်ႈၸိူဝ်းၼႆႉ ဢွၼ်တၢင်းၵေႃႈ ၵဝ်ယၢမ်ႈႁဵတ်းမႃးယူႇ၊ မိူဝ်ႈလဵဝ်သမ်ႉႁဵတ်းၸွမ်းၸိူဝ်းၼႆႉယူႇၵေႃႈ ၵဝ်တေဢမ်ႇထူပ်းႁၼ်ၼိပ်ႉပၢၼ်ႇလႆႈ။ ပေႃးပဵၼ်ၼႆ ၶဝ်ၸဝ်ႈၸိူဝ်းၼႆႉၵေႃႈ ပႆႇတူၵ်းတီႈၵွၼ်ႇဢေႃႈ။ ၵဝ်လူဝ်ႇမိူဝ်းႁႃသေၵႃႈ ပုၵ်ႉၵူဝ်ႇဢၼ်ၵုမ်းၸွႆႈၵဝ်လႆႈ ပဵၼ်တီႈၵိူဝ်းလီၵဝ်လႆႈၼၼ်ႉၵွၼ်ႇ ဝူၼ်ႉဝႃႈၼၼ်ယူႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်သမ်ႉပေႃးလႆႈပဵၼ်ၸိူင်ႉၼႆၼႆႉ ပိူဝ်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၸွင်ႇၸူႉမႅၼ်ႈယူႇၼႄၼႆႉ ပိူဝ်ႈငဝ်ႈတိၼ်ဝိပသ်သၼႃႇဢမ်ႇပႃးၵႂႃႇ။ ပေႃးငဝ်ႈတိၼ်ဝိပသ်သၼႃႇဢမ်ႇပႃးၵေႃႈ ၶူးလၢႆးယၵ်ႉမၼ်းဢမ်ႇမႅၼ်ႈတီႈလႄႈ ၸင်ႇပဵၼ်ၼၼ်ယဝ်ႉ ၼႆတွင်းဝႆႉ။ ၸဝ်ႈသႃႇၼမထေႇၼၼ်ႉ ဢၼိၵ်ႉၸလႂ် တုၵ်ႉၶလႂ် ဢၼတ်ႉတလႂ်ၵေႃႈ မၼ်းႁူႉထိုင်ႁၼ်ထိုင်ယူႇ။ တွၼ်ႈၼႆၵေႃႈ ၶူးယၵ်ႉလၢႆးယၵ်ႉမၼ်း ဢမ်ႇမႅၼ်ႈလွၵ်းမႅၼ်ႈတီႈလႄႈ ၸင်ႇဢဝ်မၼ်းၽႅတ်ႇတိုၼ်ႇတူၵ်းၸႂ်ပႅတ်ႈလႂ် ၵုမ်ႇတၢဝ်းႁႃတီႈၵိူဝ်းလီယူႇလႂ် တီႈၸႂ်မၼ်းဢွၵ်ႇပဵၼ်ၸိူင်ႉၼၼ်ယူႇၵူၺ်းယဝ်ႉဝႃႈ။ လႅင်းၸႂ်ႁိုဝ်။ ႁႃႉ ပေႃးပဵၼ်ၼႆ ၶဝ်ၸဝ်ႈၸိူဝ်းၼႆႉၵေႃႈ ပႆႇတူၵ်းတီႈၵွၼ်ႇဢေႃႈ ဝႃႈၼႆလႄႈ သမ်ႉယင်းမေႃႁိၼႄပိူၼ်ႈသေၵွၼ်ႇ။ ၼၼ်ႉပိူဝ်ႈဢီႈသင်၊ ပိူဝ်ႈဢမ်ႇထူပ်းႁၼ်ၼိပ်ႉပၢၼ်ႇ။ ပဵၼ်လူႉသုတ်းၵေႃႈ ပိူဝ်ႈၼိပ်ႉပၢၼ်ႇဢမ်ႇၽုတ်းမႃးဝႃႈ။ ၸဝ်ႈၶိင်းၸဝ်ႈၼၢႆးၶဝ် ၶႆႈၸႂ်ဝူၼ်ႉတူၺ်းလီလီလူး။ တေႃႈပဵၼ်ပုၵ်ႉၵူဝ်ႇ ဢၼ်တေၶဝ်ႈၸွတ်ႇတၢၼ်းဝၢင်ႇယႃႇယႃႇၵေႃႈ တိတ်ႉထိမၼ်းပွႆႇပူတ်းလႆႈ။ မၼ်းတိုၵ်ႉမီးတိတ်ႉထိ ဢယူႇၶမ်ဢူၵ်းၶမ်ၸႂ်ဝႆႉယူႇၼၼ်ႉ ပိူဝ်ႈမၼ်းဢမ်ႇလူင်ႉလႅင်း ပတိၵ်ႉၸသမုပ်ႉပၢတ်ႈလႄႈ ၸင်ႇပဵၼ်ၼၼ်ယူႇ။ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ၼႃႇႁိုဝ်။ ပေႃးပႆႇလူင်ႉလႅင်း ပတိၵ်ႉၸသမုပ်ႉပၢတ်ႈၸိုင် တိတ်ႉထိၼႆႉ မိူဝ်ႈလႂ်ၵေႃႈ တိုၼ်းဢမ်ႇၵွၵ်းလႆႈၵူၺ်း ၼႆ တွင်းဝႆႉၵူႈၶဝ်မၼ်းလႃႈ ၼႃႈ။ တႆးၶဝ်ၸိူဝ်းၼႆႉ ပိူဝ်ႈပဵၼ်ၵူၼ်းၵၢမ်ႇလီမီးမုၼ် ၵၢမ်ႇယႂ်ႇမုၼ်ထိုၵ်ႈၼႆလႄႈ ၼႃႈ ၸင်ႇပေႃးလႆႈမႃးထူပ်းၺႃးၵၼ်တင်းသြႃႇသမႃး ဢၼ်မေႃပၼ်ၶူးလၢႆးထိုင်လွၵ်းထိုင်တီႈၼႆႈယူႇယဝ်ႉ။ ၽွင်းတိုၵ်ႉလႆႈထူပ်းလႆႈၺႃးၵၼ်ယူႇၼႆႉ ထုၵ်ႇလီၶတ်းၸႂ်ဢဝ် ႁႂ်ႈပေႃးလႆႈတြႃးထူးတြႃးမျၢတ်ႈၼၼ်ႉယူႇယဝ်ႉ။ ယႃႇပေႁဵတ်းလွႆးလွႆးၵွႆၵွၼ်ႇ ၵွႆၵွၼ်ႇယူႇလႃႈ။ ႁႂ်ႈပေႃးလႆႈထူပ်းလႆႈၺႃးသြႃႇသမႃးလီလႄႈ ဢၶႂၢင်ႉဢယေးဢၼ်ၼႆႉ မၼ်းငၢႆႈငၢႆႈဢမ်ႇၸႂ်ႈၵူၺ်းၼႃႈ။ ၵွပ်ႈၼႆ မုၼ်ၶမ်းၽြႃးႁေႃးဝႃႈ ယထႃႇၽူႇတၺႃႇၼႃႇယ တတပရိယေတိတပေႃးဝႃႈ ႁႂ်ႈပေႃးလႆႈၺၢၼ်ႇႁူႉႁၼ်ၸွမ်းၼင်ႇဢၼ်မၢၼ်ႇၼၼ်ႉ တေလႆႈႁႃမီႇဝႆႉသေၵၢပ်ႈသြႃႇသမႃး ဢၼ်မေႃသင်ႇသွၼ်ပွၼ်ႈမႅင်ႇၼႄလွင်ႈတူၵ်းတီႈတူၵ်းတၢင်းလီၼၼ်ႉ ဝႃႈၼႆလႄႈ မုၼ်ၶမ်းၽြႃးလၢတ်ႈသင်ႇယဝ်ႉသင်ႇထႅင်ႈ ပွၵ်ႈပွင်းၼမ်ၼႃႇယဝ်ႉၼႆ တွင်းဝႆႉ။ ၸဝ်ႈသႃႇၼမထေႇၼၼ်ႉ ၽွမ်ႉဝႃႈမၼ်းပဵၼ်ပႃႇရမီႇၽေႉၽၢၵ်ႈၵၼ်ယူႇၵေႃႈ တွၼ်ႈတႃႇမၼ်းၶတ်းၸႂ်ႁဵတ်းၵၢၼ်တြႃးယူႇၼၼ်ႉ သမ်ႉဢဝ်ပိူင်လွင်ႈပိူင်လၢႆးမၼ်းယူႇၼႆႉ ပိူဝ်ႈဢီႈသင် ၸွင်ႇၸူၼ်းမႅၼ်ႈယူႇႁိုဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼႄႇ။ ပိူဝ်ႈမၼ်းပႆႇလႆႈထူပ်း ပႆႇလႆႈၺႃး သြႃႇလီသမႃးလီ ဢၼ်မေႃမုၼ်ႉမႄးပၼ် တူၵ်းတီႈတူၵ်းတၢင်းၼၼ်ႉၵႂႃႇ ၼႃႇ။ ၸဝ်ႈသႃႇၼမထေႇၼႆႉ ၸွမ်းၼင်ႇၵႂၢမ်းႁဝ်းၶဝ်ၸဝ်ႈ ရႁၢၼ်းတႃႇလူင်ၸိူဝ်းၼၼ်ႉ မၼ်းၶတ်းၸႂ်ႁဵတ်းသေ ႁၼ်ၸႅင်ႈပဵၼ်လူႉယူႇဝႃႈ။ ၽွင်းမၼ်းတိုၵ်ႉၶတ်းၸႂ်ႁဵတ်းယူႇၼၼ်ႉ ပေႃးဢဝ်သၽေႃးပဵၼ်လူႉ ပဵၼ်လူႉ လူမ်ႈလုပ်ႇတဵမ်တူဝ်မႃးယဝ်ႉ ပေႃးဝႃႈၵေႃႈ ၽလိုၵ်းၼႆ ဢဝ်ပဵၼ်လူႉသုတ်းႁၢႆၵႂႃႇၼၼ်ႉ ၼႂ်းၸႂ်မၼ်းဢဝ်ၽႅတ်းတိုၼ်ႇတူၵ်းၸႂ်ပႅတ်ႈ ပေႃးၼင်ႇၵူၼ်းတူၵ်းႁိုၵ်းလႃႇၵၢၼ်ႉလူင်ၼၼ်ႉလႄႈ ႁႃး တေလႆႈၵိူဝ်းလီဢီႈသင် ဝႃႈၼႆ ၵုမ်ႇပဵၼ်ပဵၼ်ၸိူင်ႉၼၼ်ယူႇယဝ်ႉဝႃႈ။ တုၵ်ႉၶသုတ်းၵေႃႈ ၼိပ်ႉပၢၼ်ႇဢမ်ႇၽုတ်းမႃး။ ၵၢၼ်ၶတ်းၸႂ်ယၵ်ႉဝိပသ်သၼႃႇယူႇၵေႃႈ သမ်ႉပေႃးဢမ်ႇထူပ်းႁၼ်ၼိပ်ႉပၢၼ်ႇၼႆႉ ပုမ်ၼၼ်ႉမီးတီႈၽႅၵ်ႇလွင်ႈၽႅၵ်ႇလၢႆးဝႆႉၵႂႃႇ ၼႃႇ။ ဢၼ်လႆႈထိုင်တီႈပဵၼ်ၼၼ်ယူႇၼၼ်ႉ ပိူဝ်ႈဢမ်ႇလီလႃႇပတိၸ်ႉၸသမုပ်ႉပၢတ်ႈ ပိူဝ်ႈဢမ်ႇပူတ်းပႅတ်ႈဢတ်ႉတတိတ်ႉထိယဝ်ႉ ဢၼ်ဝႃႈၼၼ်ႉ တွင်းဝႆႉ။ ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈၵေႃႈ ဢမ်ႇလူင်ႉလႅင်း၊ ဢတ်ႉတတိတ်ႉထိၵေႃႈ ဢမ်ႇပူတ်းသေဢွၼ်တၢင်း ပေႃးၼႆၸိုင် ၵၢၼ်ဝိပသ်သၼႃႇၼၼ်ႉ ပိၵ်ႉသမ်ႉၶတ်းၸႂ်ဢဝ်တေႃႇပေႃးတၢႆၵေႃႈ မၵ်ႉၽူဝ်ႇၼိပ်ႉပၢၼ်ႇ ဢမ်ႇတူၵ်းလႆႈၵူၺ်းၼႃႇ။ ၵွပ်ႈၼႆ လွင်ႈႁူႉၼႆႉပဵၼ်ပထမ၊ လွင်ႈၵျၢင်ႉၽႄၺၢၼ်ႇၼႆႉပဵၼ်တုတိယ၊ လွင်ႈပႄႇပႅတ်ႈပူတ်းပႅတ်ႈၼႆႉပဵၼ်တတိယ ၼႆတွင်းဝႆႉ။ ၸႅင်ႈလီၵၼ်ယဝ်ႉႁိုဝ်။ ၸဝ်ႈသႃႇၼမထေႇၼၼ်ႉ ၸွမ်းၼင်ႇမၼ်းၸဝ်ႈၶတ်းၸႂ်ထၢၼ်ႇလႂ်ၵေႃႈ ဢမ်ႇလႆႈလႄႈ ၸင်ႇဢဝ်ၸႂ်ဢၢၼ်သေ ႁႃး တင်းၸဝ်ႈၸိူဝ်းၼႆႉတႄႉ ပႆႇပဵၼ်ၵွၼ်ႇ ပႆႇသႂ်ႇၵွၼ်ႇဢေႈ။ ၵဝ်လူဝ်ႇမိူဝ်းႁႃမီႇဝႆးသေၵပ်ႈ သြႃႇသမႃး ဢၼ်ၶႅမ်ႉတွၼ်းသေ ၶဝ်ၸဝ်ႈၸိူဝ်းၼႆႉၵွၼ်ႇၵႂႃႇ။ ပေႃးယူႇႁဵတ်းၼႆတႄႉ ပႆႇပဵၼ်ၵွၼ်ႇ ပႆႇပဵၼ်ၵွၼ်ႇ ဝႃႈၼႆလႄႈ မၼ်းၸဝ်ႈၶိုၼ်းသိုပ်ႇၶၢဝ်းတၢင်း ႁႃသြႃႇသမႃးထႅင်ႈယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸၢမ်းၶႆႈၸႂ်ဝူၼ်ႉတူၺ်းလီလီလူး။ ၸဝ်ႈသႃႇၼမထေႇၼၼ်ႉ မၼ်းပဵၼ်ဢၼ်တိမၽဝၵမ်းလိုၼ်းသုတ်းယဝ်ႉဢမ်ႇႁိုဝ်။ ၽွမ်ႉဝႃႈမၼ်းပဵၼ်ဢၼ်တိမၽဝၵမ်းလိုၼ်းသုတ်းယဝ်ႉ ဝႃႈၼႆၵေႃႈ တေႃႈယင်းလႆႈႁႃသြႃႇသမႃးလီလူၵွၼ်ႇ။ ပဵၼ်ၼင်ႇယၢမ်းတေႃႈလဵဝ်ၼႆႉ ၶႅၼ်းဢမ်ႇမီးတီႈလၢတ်ႈယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸွင်ႇၸူၼ်းမႅၼ်ႈယူႇႁိုဝ်ၼႆ ၼႃႇ။ ႁဵတ်းၼၼ်လႄႈ ၸဝ်ႈသႃႇၼမထေႇၼႆႉ ၼႂ်းၸႂ်မၼ်းၸဝ်ႈ ၸင်ႇဝူၼ်ႉၵႂႃႇဝူၼ်ႉၶိုၼ်း ဝူၼ်ႉၵႂႃႇဝူၼ်ႉၶိုၼ်းယူႇ ႁဵတ်းၼၼ်သေ ၵမ်းၼၼ်ႉ ၼႂ်းၸႂ်မၼ်း ၸင်ႇမိူဝ်းဝူၼ်ႉၶွပ်ႈထိုင် ၸဝ်ႈဢႃႇၼၼ်ႇတႃႇယဝ်ႉ။ ၸဝ်ႈဢႃႇၼၼ်ႇတႃႇၼႆႉ တင်းၵဝ်ပဵၼ်ၽွႃးၽၢၵ်ႈၵၼ်မႃး၊ ၽြႃးပဵၼ်ၸဝ်ႈၵေႃႈ ယွင်ႈယေႃးထေႃးပၼႃႇမၼ်းၼႅၼ်ႈ။ မၼ်းၸဝ်ႈၼႆႉ ၶဝ်ပဵၼ်ပုၵ်ႉၵူဝ်ႇ ဢၼ်လႆႈၶၢမ်ႇၽြႃးယွင်ႈယေႃးမၼ်းတႄႉတႄႉလူင်။ တင်းၵဝ်ၵေႃႈ ပဵၼ်တူၺ်းၵေႃႉႁၵ်ႉၵၼ်မႃး ၸဵမ်မိူဝ်ႈလႂ်ယဝ်ႉ။ မၼ်းၸဝ်ႈၼႆႉ မေႃမီးၸႂ်ဢီးလူပိူၼ်ႈ မေႃႁၵ်ႉႁွမ်ပိူၼ်ႈၼႅၼ်ႈၼႅၼ်ႈလႄႈ ၵဝ်တေမိူဝ်းၸူးတီႈမၼ်းၸဝ်ႈဢႃႇၼၼ်ႇတႃႇၵွၼ်ႇဢေႈ ဝူၼ်ႉဝႃႈၼၼ်သေ မၼ်းၸဝ်ႈၸင်ႇၶပ်ႉၶၢဝ်းမိူဝ်းၸူးၸဝ်ႈဢႃႇၼၼ်ႇတႃႇ တီႈၵျွင်းၵေႃးသိတႃႇယုင်ႇ မိူင်းၵေႃးသမ်ႇပီႇၼၼ်ႉယဝ်ႉ။ ပေႃးမၼ်းၸဝ်ႈၽႅဝ်ဝႃႈတီႈမိူင်းၵေႃးသမ်ႇပီႇ မိူဝ်းထူပ်းၵၼ်တင်းၸဝ်ႈဢႃႇၼၼ်ႇတႃႇယဝ်ႉ ပေႃးဝႃႈၼႆၵေႃႈ ၸင်ႇလဝ်ႈလၢတ်ႈၼႄဢၵျွင်းဢၼ်ပဵၼ်ပူၼ်ႉမႃးၸိူဝ်းၼၼ်ႉသဵင်ႈသဵင်ႈယဝ်ႉဝႃႈ။ ၶႃႈတပႄးၶဝ် မိူဝ်ႈတိုၵ်ႉမီးယူႇၵႃႈပုၼ်ႉ ၸွမ်းၼင်ႇၶႃႈတပႄးၶဝ် တွင်းပၢၼ်ႇယွၼ်းဢဝ်တြႃးတီႈၶဝ်ၸဝ်ႈၸိူဝ်းၼၼ်ႉသေ ၶဝ်ၸဝ်ႈသင်ႇသွၼ်ပွၼ်ႈမႅင်ႇႁေႃးၼႄမႃးၵေႃႈ ၸွမ်းၼင်ႇၵႂၢမ်းႁေႃးၶဝ်ၸဝ်ႈၼၼ်ႉ ၶႃႈတပႄးၶဝ်ၵျၢင်ႉၸွမ်းႁဵတ်းၸွမ်းယူႇတီႈၶႃႈ။ ၵူၺ်းၵႃႈ ၵျၢင်ႉၸွမ်းႁဵတ်းၸွမ်းယူႇၵေႃႈ ၶႃႈတပႄးၶဝ်ဢမ်ႇထူပ်းၼိပ်ႉပၢၼ်ႇၶႃႈဢေႃႈ ဝႃႈၼႆလႄႈ ၸွမ်းၼင်ႇမၼ်းၸဝ်ႈလႆႈထူပ်းလႆႈၺႃးမႃး ဢၵျူဝ်းဢၵျွင်းၵူႈသမ်ႇၵူႈပိူင်ၸိူဝ်းၼၼ်ႉ ပတ်းၽဵဝ်ႈသေ တၢင်ႇလဝ်ႈတီႈၸဝ်ႈဢႃႇၼၼ်ႇတႃႇသဵင်ႈသဵင်ႈယဝ်ႉ။ ၽိူဝ်ႇလဝ်ႈလၢတ်ႈၸိူဝ်းၼၼ်ႉယဝ်ႉသေ ဢၼ်ပဵၼ်ၸဝ်ႈႁဝ်းၸဝ်ႈဢႃႇၼၼ်ႇတႃႇၼႆႉ ႁႂ်ႈပဵၼ်ၸဝ်ႈဢၼ်ၵုမ်းၸွႆႈဢဝ်ၶႃႈတပႄးသေၵမ်းတီႈၶႃႈ။ ပိူၼ်ႈၼပ်ႉယမ်ၸဝ်ႈႁဝ်းပဵၼ်တီႈၵိူဝ်းလီၶႃႈတပႄးၶဝ်သေ ၸင်ႇတင်ႈၸႂ်တင်ႈၶေႃးမႃးႁွတ်ႈတီႈၸဝ်ႈႁဝ်းၶႃႈယဝ်ႉ။ ၶႅၼ်းတေႃႈၸဝ်ႈႁဝ်းဝႆႉၸႂ်မဵတ်ႉတႃႇၵရုၼႃႇ ႁူမ်ႇထိုင်ၼိူဝ်ၶႃႈတပႄးၶဝ်သေ ဢဝ်တြႃးလီတြႃးမျၢတ်ႈ သင်ႇသွၼ်ပွၼ်ႈမႅင်ႇပၼ်ၶႃႈတပႄးၶဝ်သေၵမ်းတီႈၶႃႈ ဝႃႈၼႆလႄႈ မၼ်းၸဝ်ႈတွင်းပၢၼ်ႇတီႈၸဝ်ႈဢႃႇၼၼ်ႇတႃႇယူႇယဝ်ႉ။ ၵမ်းၼၼ်ႉ ၸဝ်ႈဢႃႇၼၼ်ႇတႃႇ ၸင်ႇလၢတ်ႈၵႂၢမ်းပၼ်ႁႅင်းၵႂႃႇယဝ်ႉ။ ၸဝ်ႈႁဝ်း ယႃႇပေၶီၸႂ်မႆႈၸႂ်ဢီႈသင်၊ တေၵုမ်းၸွႆႈပၼ် ႁႂ်ႈပေႃးထူပ်းႁၼ်ၼိပ်ႉပၢၼ်ႇၵႂႃႇ၊ ၸဝ်ႈႁဝ်းတမ်းၸႂ်လႃႈ ဝႃႈၼႆလႄႈ ၽိူဝ်ႇၸဝ်ႈဢႃႇၼၼ်ႇတႃႇ လၢတ်ႈၵႂၢမ်းပၼ်ႁႅင်းၵႂႃႇၵေႃႈ ၸဝ်ႈသႃႇၼမထေႇ ၸင်ႇဢဝ်ႁႅင်းၶိုၼ်ႈယႂ်ႇႁူမ်ၸူမ်း တႄႉတႄႉဝႃႈဝႃႈယူႇယဝ်ႉ။ ၵမ်းၼၼ်ႉ ၸဝ်ႈဢႃႇၼၼ်ႇတႃႇ ၸင်ႇႁိဝ်တူၺ်း ၸွမ်းၼင်ႇၸဝ်ႈသႃႇၼမထေႇ လဝ်ႈလၢတ်ႈၼႄၼၼ်ႉ ဢေႃႈ ၸဝ်ႈသႃႇၼမထေႇၼႆႉ ပေႃးပဵၼ်ၼႆတႄႉၵေႃႈ ပိူဝ်ႈမၼ်းဢမ်ႇလူင်ႉလႅင်း ပတိၸ်ႉၸသမုပ်ႉပၢတ်ႈလႄႈ ပိူဝ်ႈတိတ်ႉထိဢမ်ႇၵွၵ်းလႄႈ ၸင်ႇပဵၼ်ၼႆႁွႆး ဝႃႈၼၼ်။ ၸဝ်ႈဢႃႇၼၼ်ႇတႃႇ ႁူႉၸၵ်းတီႈမၼ်းၵႂႃႇယဝ်ႉ။ ဢူၺ်း ၸဝ်ႈသႃႇၼမထေႇၼႆႉ ပိူဝ်ႈမၼ်းဢမ်ႇလူင်ႉလႅင်း ပတိၸ်ႉၸသမုပ်ႉပၢတ်ႈသေ ပဵၼ်ဝိပသ်သၼႃႇႁႅင်းလဵၵ်ႉယူႇလႄႈ ၸင်ႇဢမ်ႇထူပ်းၼိပ်ႉပၢၼ်ႇႁွႆး။ မၼ်းၼႆႉ တိတ်ႉထိဢမ်ႇပူတ်းသေ ၶတ်းၸႂ်ႁဵတ်းၵၢၼ်ဝိပသ်သၼႃႇယူႇၵေႃႈ တေႃႈတႄႉပဵၼ်ဝိပသ်သၼႃႇႁႅင်းလဵၵ်ႉဢွၼ်ႇယူႇယူႇႁဵတ်းၼၼ်ၵူၺ်း။ ပိူဝ်ႈမၼ်းဢမ်ႇလူင်ႉလႅင်း ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈလႄႈ တိတ်ႉထိဢမ်ႇပူတ်း၊ ပိူဝ်ႈတိတ်ႉထိဢမ်ႇပူတ်းသေ ယၵ်ႉဝိပသ်သၼႃႇယူႇလႄႈ တေႃႈတႄႉပဵၼ်ဝိပသ်သၼႃႇႁႅင်းလဵၵ်ႉ တူၵ်းပလႃႉဝိပသ်သၼႃႇယူႇႁဵတ်းၼၼ်ၵူၺ်းလူင်ႁွႆး ဢၼ်ဝႃႈၼၼ်ႉ ၸဝ်ႈဢႃႇၼၼ်ႇတႃႇ ႁူႉၸႅင်ႈတီႈမၼ်းၵႂႃႇယဝ်ႉဝႃႈ တွင်းဝႆႉ။ ၸဝ်ႈသႃႇၼမထေႇၼႆႉ ဢဝ်မၼ်းပဵၼ်ဢုၵ်ႉသေႇတၵႂႃႇ၊ ပိူဝ်ႈပဵၼ်ဢုၵ်ႉသေႇတတိတ်ႉထိၵႂႃႇလႄႈ တေလႆႈၵိူဝ်းလီဢီႈသင် ဢၼ်ဝႃႈၼၼ်ႉ ပဵၼ်မႃးၼႂ်းၸႂ်မၼ်းၸဝ်ႈယူႇယဝ်ႉ။ ၵုမ်ႇတၢဝ်းႁႃတီႈၵိူဝ်းလီယူႇ ပေႃးၼင်ႇၵိင်ႇမႆႉႁၵ်း ဢဝ်ၸႂ်လၼ်ႇၶလိူၵ်ႈ ပေႃးဝႃႈ ဢၼ်ပဵၼ်ၵႂႃႇၸိူင်ႉၼၼ်ၼၼ်ႉ တိတ်ႉထိယဝ်ႉ၊ ဢုၵ်ႉသေႇတတိတ်ႉထိယဝ်ႉၼႆ တွင်းဝႆႉ။ ၸွမ်းၼင်ႇဢတ်ႉတတိတ်ႉထိၵေႃႈ သမ်ႉပႆႇပူတ်းၵွၼ်ႇလႄႈ ၵွပ်ႈၼႆ လွင်ႈၽႅတ်းတိုၼ်ႇတူၵ်းၸႂ်လႂ် လွင်ႈတၢဝ်းႁႃတီႈၵိူဝ်းလီလႂ် သွင်ပိူင်ၼႆႉ ပဵၼ်မႃးယဝ်ႉ ဝႃႈၼႆ။ ၸဝ်ႈဢႃႇၼၼ်ႇတႃႇ ဝူၼ်ႉထိုင်လွင်ႈမၼ်းသေ တမ်းမၢင်းမၢႆၵႂႃႇယဝ်ႉ။ ပေႃးလႆႈႁူႉၸွမ်းလွင်ႈၸိူင်ႉၼႆသေ ၵႃႈႁၼ်ပဵၼ်လူႉ ပဵၼ်လူႉယူႇထၢၼ်ႇလႂ်ၵေႃႈ ဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၸွမ်းၼင်ႇသၽေႃးပဵၼ်လူႉ ပဵၼ်လူႉ လူမ်လုပ်ႇၸွတ်ႇလွၼ်ႉၵႂႃႇ တင်းတူဝ်တင်းၶိင်းၼၼ်ႉ ပိၵ်ႉသမ်ႉယၵ်ႉႁၼ်ယူႇၼႆၵေႃႈ ပိူဝ်ႈဢမ်ႇလူင်ႉလႅင်း ပတိၸ်ႉၸသမုပ်ႉပၢတ်ႈလႄႈ တိတ်ႉထိဢမ်ႇပူတ်း ပေႃးၼႆၸိုင် ၶတ်းၸႂ်ယၵ်ႉဝိပသ်သၼႃႇယူႇသေလၢႆၵေႃႈ ဢမ်ႇလႆႈၼိပ်ႉပၢၼ်ႇၵူၺ်း။ သင်လူင်ႉလႅင်း ပတိၸ်ႉၸသမုပ်ႉပၢတ်ႈသေ တိတ်ႉထိၵွၵ်းသေ လီလီငၢမ်းငၢမ်းယဝ်ႉ ၸင်ႇၵွႆႈၶတ်းၸႂ်ယၵ်ႉဝိပသ်သၼႃႇလႄႈ ၸင်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တွင်းၸပ်းဢူၵ်းၸပ်းၸႂ်ဝႆႉ ၵူႈၽႂ်မၼ်းသေလႃႈ။ ၸဝ်ႈသႃႇၼမထေႇၼၼ်ႉ ၽြႃးတူၵ်းပဵၼ်ၽြႃးသေ ဢမ်ႇတၼ်းႁိုင်ၵူၺ်း၊ မၼ်းၸဝ်ႈပဵၼ်ရႁၢၼ်းယဝ်ႉ။ ၸႃႉတႄႇဢဝ်ၸဵမ်မိူဝ်ႈမၼ်းၸဝ်ႈပဵၼ်ရႁၢၼ်းသေ ၶတ်းၸႂ်ယၵ်ႉဝိပသ်သၼႃႇ ပဵၼ်လူႉ ပဵၼ်လူႉႁဵတ်းၼၼ်ယဝ်ႉ။ ၼွၵ်ႈၼႆႉ တေႃႇႁွတ်ႈၽြႃးၶဝ်ႈၸမ်ပရိၼိပ်ႉပၢၼ်ႇၵႂႃႇၵေႃႈ မၼ်းယင်းပႆႇထူပ်းႁၼ်ၼိပ်ႉပၢၼ်ႇၵွၼ်ႇဝႃႈ။ ၸဝ်ႈၶိင်းၸဝ်ႈၼၢႆးဢေႃးၵီႇဢေႃးၶဝ် ၸၢမ်းၶႆႈၸႂ်ဝူၼ်ႉတူၺ်းလူး၊ မၼ်းႁိုင်မႃးၵႃႈႁိုဝ် ဢၼ်ဝႃႈၼၼ်ႉ။ ပီပွင်းမၼ်းမီး 40 လိူဝ် 45 ၶၼၼ်ႉယဝ်ႉလႄႈ မၼ်းၸဝ်ႈၶတ်းၸႂ်ႁဵတ်းၵၢၼ်တြႃးယူႇၼၼ်ႉ မၼ်းပႆႇထူပ်းၼိပ်ႉပၢၼ်ႇၵူၺ်း။ ဢၼ်ပႆႇထူပ်းၼိပ်ႉပၢၼ်ႇၼၼ်ႉ ပိူဝ်ႈဢီႈသင်၊ ပိူဝ်ႈမီးတီႈၽႅၵ်ႇလွင်ႈၽႅၵ်ႇလၢႆးမၼ်းယူႇလႄႈ ၸင်ႇပဵၼ်ၼၼ်ယဝ်ႉ ဢၼ်ဝႃႈၼၼ်ႉ တမ်းမၢင်းမၢႆဝႆႉလႃႈ။ တီႈဢၼ်ၽႅၵ်ႇလွင်ႈၽႅၵ်ႇလၢႆးၼႆႉ ႁဝ်းသႅၼ်ႇလၢတ်ႈၼႄမႃးယဝ်ႉယဝ်ႉလႄႈ တွၼ်ႈတႃႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉတႄႉ ႁူႉတႄႇလူင်ႉလႅင်းၵၼ်သဵင်ႈယဝ်ႉဝႃႈၼႃႇ။ ပိူဝ်ႈဢဝ်ဝိပသ်သၼႃႇႁႅင်းလဵၵ်ႉဢွၼ်ႇ ယၵ်ႉယူႇႁဵတ်းၼၼ်လႄႈ ဢၼ်ဝႃႈၼၼ်ႉ လႆႈႁူႉၸၵ်းၵၼ်သဵင်ႈယူႇယဝ်ႉ။ ပေႃးဢဝ်ဝိပသ်သၼႃႇႁႅင်းလဵၵ်ႉဢွၼ်ႇ ယၵ်ႉယူႇၵေႃႈ သင်သမ်ႉထူပ်းႁၼ်ဢၼ်လူႉမႃး ပေႃးၼင်ႇၶိတ်းတူၵ်းလႃႇၵၢၼ်ႉလူင် ဢဝ်ၽႅတ်းတိုၼ်ႇတူၵ်းၸႂ်ပႅတ်ႈလႂ်သင်လႂ်ၸိူဝ်းၼၼ်ႉပဵၼ်ယဝ်ႉ။ တီႈၵွႆလၢႆးမၼ်းသမ်ႉဝႃႈ တေလႆႈၵိူဝ်းလီဢီႈသင် ဢၼ်ဝႃႈၼၼ်ႉ ၼႂ်းၸႂ်ပဵၼ်မႃးယဝ်ႉ။ လႅင်းၸႂ်ႁိုဝ်။ ၵွပ်ႈၼႆ လွင်ႈယၵ်ႉဝိပသ်သၼႃႇၼႆႉ ဝႆႉၽၢႆႇလင်၊ လွင်ႈလူဝ်ႇႁူႉပတိၸ်ႉၸသမုပ်ႉပၢတ်ႈ လွင်ႈလူဝ်ႇၵွၵ်းတိတ်ႉထိၼႆႉ ဝႆႉၽၢႆႇၼႃႈ။ ႁဵတ်းၼႆဢွၼ်တၢင်း ဝၢႆးလင်ၸင်ႇၵွႆႈယၵ်ႉဝိပသ်သၼႃႇလႃႈ။ ဢၼ်လႂ်လူဝ်ႇႁဵတ်းဢွၼ်တၢင်း ၸႃႉလႂ်လူဝ်ႇႁဵတ်းလိုၼ်းလင် ဢၼ်ဝႃႈၼၼ်ႉ ယႃႇပေႁႂ်ႈၽႅၵ်ႇလွင်ႈမၼ်း။ ၼႆႉမၼ်းပဵၼ်လွင်ႈယႂ်ႇၶိုၵ်ႉလူင်တႄႉတႄႉယူႇယဝ်ႉ။ သႃႇ ၵမ်းၼႆႉ ႁဝ်းၶိုၼ်းသိုပ်ႇပိုၼ်းၸဝ်ႈသႃႇၼမထေႇၵႂႃႇလႃႈ။ ႁဵတ်းၼၼ်လႄႈ ၸဝ်ႈဢႃႇၼၼ်ႇတႃႇ ၸင်ႇဝူၼ်ႉၸႂ်လိူၵ်ႈယူၺ်း တူၺ်းၼႂ်းပိတၵၢတ်ႈသၢမ်ၵွင်ၼၼ်ႉ တြႃးဢၼ်လႂ် တြႃးႁူဝ်လႂ် ဢၼ်တေထုၵ်ႇမႅၼ်ႈၸဝ်ႈသႃႇၼမထေႇ ဢၼ်ဝႃႈၼၼ်ႉ မၼ်းၸဝ်ႈလိူၵ်ႈတူၺ်းယဝ်ႉ။ ဢေႃႈ ၸဝ်ႈသႃႇၼမထေႇၼႆႉ ပေႃးဢဝ်တြႃးတႅပ်းတိတ်ႉထိ ႁေႃးပၼ်မၼ်းၼႆ ၸင်ႇသၢင်ႇထုၵ်ႇယဝ်ႉ။